မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ငဝ်းလၢႆးတၢင်းပွတ်းတွၼ်ႈလႅၼ်လိၼ်။ တၢင်းၾၢႆႇမိူင်းထႆး လႆႈဢွၵ်ႇၶေႃႈသင်ႇ ႁႂ်ႈၽူႈမီးပုၼ်ႈၽွၼ်းၶဝ် ၼႂ်းသီႇၸႄႈတွၼ်ႈ ဢၼ်တိတ်းၸပ်းၵၼ်တင်းလႅၼ်လိၼ်ၼၼ်ႉ တိူဝ်းမီးလွင်ႈပၵ်းတႃတူၺ်းလႄႈ ၶဵင်ႈၶႅင်ၵူတ်ႇထတ်းၼႆဢေႃႈ။ ဢိင်ၼိူဝ်သၢႆငၢႆငဝ်းလၢႆး လွင်ႈဢမ်ႇၼိမ်သဝ်း ဢၼ်ၵိူတ်ႇၶိုၼ်ႈပဵၼ်တီႈၼႂ်းမိူင်းႁူမ်ႈတုမ် မီးလွင်ႈပိုတ်းတိုၵ်းၵၼ်ဝႃႈသင်ဝႃႈၸိူဝ်းၼႆႉ ထိုင်တီႈမီးၽွၼ်းတုမ်ႉယွၼ်ႈတေႃႇ တၢင်းပွတ်းတွၼ်ႈလႅၼ်လိၼ်ၼႆသေၵေႃႈ တၢင်းၾၢႆႇၽွင်းငမ်း လႆႈဢွၵ်ႇၶေႃႈသင်ႇ ႁႂ်ႈၽူႈၵွၼ်းၸႄႈဝဵင်း ႁႂ်ႈလႆႈႁူမ်ႈမိုဝ်းၵၼ်တင်း ၽူႈယႂ်ႇၵူၼ်းလူင်ဝၢၼ်ႈ ၽူႈမီးပုၼ်ႈၽွၼ်း ၼႂ်းမုမ်ႇၼႂ်းဝၢၼ်ႈ ၼႂ်းပိုၼ်ႉတီႈၸႄႈတွၼ်ႈမႄႈႁွင်ႈသွၼ် ၵဵင်းမႂ်ႇ ၵဵင်းႁၢႆး လႄႈ တၢၵ်ႇ ၸိူဝ်းၼႆႉၶႃႈ ႁႂ်ႈလႆႈၶပ်းၶိုင်ပွင်ၵၢၼ်ၵႂႃႇၼင်ႇၼႆ။ ၶေႃႈထီႉၼိုင်ႈၶႃႈ ႁႂ်ႈတိူဝ်းၶဵင်ႈၶႅင်ပၵ်းတႃပႂ်ႉတူၺ်းသေၵေႃႈ မီးလွင်ႈၵူတ်ႇထတ်း ႁဵတ်းၸိူင်ႉၼႆၶႃႈဢေႃႈ။ လႄႈမီးလွင်ႈဢွၵ်ႇၶေႃႈသင်ႇ ႁႂ်ႈတင်ႈလၢၼ်ႇၶႃႈၼေႃႈ ပိူဝ်ႈတႃႇၶဵင်ႈၶႅင်ထတ်းလွင်ႈၵႂႃႇလွင်ႈမႃးဝႃႈသင်ဝႃႈၸိူဝ်းၼႆႉၼႆၶႃႈ။ ႁႂ်ႈပၵ်းတႃပႂ်ႉတူၺ်းပႃးသဵၼ်ႈတၢင်းသၽႃႇဝ ၵူတ်ႇထတ်းသဵၼ်ႈတၢင်းၶဝ်ႈၶဝ်ႈဢွၵ်ႇဢွၵ်ႇ ၼႂ်းမူႇၼႂ်းဝၢၼ်ႈ ပေႃးယဝ်ႉၵေႃႈ ပိုၼ်ႉတီႈတၢင်းပွတ်းတွၼ်ႈလႅၼ်လိၼ်ဝႃႈသင်ဝႃႈၸိူဝ်းၼႆႉ ပိူဝ်ႈတႃႇႁႄႉၵင်ႈၵူၼ်းလွမ်ၶဝ်ႈမိူင်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ လွမ်ၶဝ်ႈတၢင်းသဵၼ်ႈတၢင်းသၽႃႇဝႁႃႉ ၶဝ်ႈမႃးတီႈၼႂ်းမူႇၼႂ်းဝၢၼ်ႈႁႃႉ လႄႈၸိူဝ်းၼႆႉ ပွင်ႇဝႃႈ ဢမ်ႇဝႃႈတေပဵၼ်သဵၼ်ႈတၢင်းဢၼ်ၸၢင်ႈပႆၵႂႃႇမႃး တၢင်းပွတ်းတွၼ်ႈလႅၼ်လိၼ်ႁႃႉ သဵၼ်ႈတၢင်းဢၼ်ၶဝ်ႈၸူးၼႂ်းမူႇၼႂ်းဝၢၼ်ႈႁႃႉ လႄႈၸိူဝ်းၼႆႉၵေႃႈ ႁႂ်ႈမီးလွင်ႈတိူဝ်းၶဵင်ႈၶႅင်ၵူတ်ႇထတ်း ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈ ႁႂ်ႈလႆႈပၵ်းတႃပႂ်ႉတူၺ်းၵူၼ်းပႅၵ်ႇၼႃႈၼႆၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ တီႈၼႂ်းမူႇၼႂ်းဝၢၼ်ႈၼႆႉ မီးၵူၼ်းၶဝ်ႈမႃး ၵူၼ်းပႅၵ်ႇၼႃႈပႅၵ်ႇတႃ ၵူၼ်းတီႈဢမ်ႇယၢမ်ႈႁၼ်ဝႃႈသင်ဝႃႈ ၸိူင်ႉၼႆၼေႃႈ လႅပ်ႈတေပဵၼ်ၵူၼ်းပၢႆႈၽေးႁႃႉသင်ႁႃႉၼႆ ၸိူင်ႉၼႆၵေႃႈ ႁႂ်ႈလႆႈၶဵင်ႈၶႅင်ထတ်းတူၺ်းႁဵတ်းၼႆဢေႃႈ ပိူဝ်ႈတႃႇႁႄႉၵင်ႈၼင်ႇႁိုဝ်တေဢမ်ႇမီးၵူၼ်းလွမ်ၶဝ်ႈမိူင်း ႁဵတ်းၵေႃႈ ႁဵတ်းလွင်ႈဢၼ်ဢမ်ႇၼိမ်သဝ်း ဢၼ်ၸၢင်ႈတိူဝ်ႉၶိုၵ်ႉတေႃႇၼႂ်းတူင်ႇဝူင်းၵူၼ်းၼႆၶႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ ပၵ်းတႃတူၺ်းသၢႆငၢႆငဝ်းလၢႆး ၶိုတ်းၶိုတ်းၸမ်ၸမ် ပေႃးယဝ်ႉၵေႃႈ ပွင်ႇလႅင်းၶေႃႈမုၼ်းတီႈၽူႈမီးပုၼ်ႈၽွၼ်းၶဝ် လႄႈတင်း ၽူႈမီးပုၼ်ႈၽွၼ်းၼႂ်းပိုၼ်ႉတီႈဝႃႈသင်ဝႃႈၸိူဝ်းၼႆႉ ၵမ်းလဵဝ်ႁဵတ်းၼႆဢေႃႈ။ ဢၼ်ၼႆႉပဵၼ်တွၼ်ႈၼိုင်ႈၼေႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉသွင်ၶႃႈ ႁိပ်ႈၼႅတ်ႈပၼ်လွင်ႈတၢင်းၸွႆႈထႅမ်ၵူၼ်းဝၢၼ်ႈၵူၼ်းမိူင်းၼေႃႈ။ ဢိင်ၼိူဝ်ပဵၼ်ပၢင်တိုၵ်းတၢင်းပွတ်းတွၼ်ႈလႅၼ်လိၼ်သေၼႆၼေႃႈ သင်ၸိူဝ်ႉၼင်ႇဝႃႈ မၼ်းမီးလွင်ႈတိူဝ်ႉၶိုၵ်ႉတေႃႇတီႈယူႇတၼ်းသဝ်းၶွင်ၵူၼ်းဝၢၼ်ႈၵူၼ်းမိူင်းႁႃႉ လႄႈၸိူဝ်းၼၼ်ႉၼႆၵေႃႈ ႁႂ်ႈလႆႈသူင်ႇၽူႈမီးပုၼ်ႈၽွၼ်းၶဝ်ၼႆႉ လူင်းပိုၼ်ႉတီႈသေ ၵူတ်ႇထတ်းလွင်ႈလူႉလွင်ႈၵွႆ ႁိူၼ်းယေးဝႃႈ ၶူဝ်းၶွင်ဝႃႈသင်ဝႃႈၸိူဝ်းၼႆႉ ပေႃးယဝ်ႉၵေႃႈ ႁႂ်ႈၸွႆႈထႅမ်ပၼ်ၵူၼ်းဝၢၼ်ႈၵူၼ်းမိူင်း ႁႂ်ႈလႆႈၵပ်းသၢၼ်တင်းႁွင်ႈၵၢၼ်ဢၼ်ၾၢႆႇၵဵဝ်ႇၶွင်ႈသေၵေႃႈ ၶိုၼ်းပတ်းပူလူမႄးပၼ်ၵူၼ်းဝၢၼ်ႈၵူၼ်းမိူင်းဝႃႈသင်ဝႃႈၸိူဝ်းၼႆႉႁဵတ်းၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉသၢမ်ၶႃႈ လုမ်းလႃးတူၺ်းထိုင် ဢသၢၵ်ႈသၢႆၸႂ်လႄႈပၢႆးယူႇလီ ၵူၼ်းဝၢၼ်ႈၵူၼ်းမိူင်းၼႆၶႃႈ။ သင်ၸိူဝ်ႉၼင်ႇဝႃႈ မီးၵူၼ်းဢၼ်လႆႈႁပ်ႉၽွၼ်းတုမ်ႉယွၼ်ႈသေၵေႃႈ လႆႈတၢင်းၸဵပ်းဝႃႈ လႆႈႁပ်ႉၽွၼ်းတုမ်ႉယွၼ်ႈတေႃႇ ၽဝၸၢတ်ႈပၢၼ်ဝႃႈၸိူဝ်းၼႆႉၼႆၵေႃႈ ႁႂ်ႈႁွင်ႈၵၢၼ်ၾၢႆႇပၢႆးယူႇလီ ႁႂ်ႈလႆႈႁူမ်ႈမိုဝ်းၵၼ်တင်းႁွင်ႈယႃ ၼႂ်းပိုၼ်ႉတီႈ ပႃးၸဵမ် ဝေႃႇလၼ်ႇထီႇယႃႇၶႃႈၼေႃႈ ၵူၼ်းၸွႆႈထႅမ်ၼႂ်းတူင်ႇဝူင်းၵူၼ်းဝႃႈသင်ဝႃႈၸိူဝ်းၼႆႉၼႆႉ ၶဝ်ႈၸွႆႈထႅမ်ၼင်ႇဝႆးၽၢႆးၶႃႈ။ ပေႃးဝႃႈမီးၵူၼ်းၸဵပ်းၵူၼ်းႁၢင်ႈယဝ်ႉၼႆၵေႃႈ ႁႂ်ႈၸၢင်ႈလႆႈၵပ်းသၢၼ် ႁႂ်ႈၵေႃႈသိုပ်ႇသူင်ႇၸူးတီႈႁူင်းယႃ ၼင်ႇဝႆးၽၢႆး ႁဵတ်းၸိူင်ႉၼႆဢေႃႈ။ လွင်ႈဢွၵ်ႇၶေႃႈသင်ႇၸိူင်ႉၼႆမႃးတႄႉၵေႃႈၼႆ ပိူဝ်ႈတႃႇႁၵ်ႉသႃဢဝ်ႁူမ်ႇလူမ်ႈပၼ် လွင်ႈယူႇလီၵိၼ်ဝၢၼ် လွင်ႈလွတ်ႈၽေးၶွင်ၵူၼ်းဝၢၼ်ႈၵူၼ်းမိူင်းထႆး ဢၼ်ယူႇသၢင်ႈသဝ်းဝႆႉ တၢင်းပွတ်းတွၼ်ႈလႅၼ်လိၼ်ၼၼ်ႉယဝ်ႉၼႆဢေႃႈ။ သင်ႁူပ်ႉထူပ်းႁၼ်ပိူင်ပဵၼ်လၢၵ်ႇလၢၵ်ႇလၢႆးလၢႆး ဢမ်ႇၼၼ်ၵေႃႈ ၵူၼ်းဢၼ်လီထၢင်ႇထိူမ် ပေႃးဝႃႈၼႆၸိုင်ၼႆ ပွင်ႇလႅင်းပၼ်ၽူႈမီးပုၼ်ႈၽွၼ်းၶဝ်လႆႈတႃႇသေႇၵူႈၶၢဝ်းယၢမ်းဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈႁဝ်းၼႆၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ ၵုင်းထဵပ်ႈ ထုရၵိတ်ႉ တၢင်ႇဝႆႉၼႆၶႃႈ။ ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းဢၼ်ယႂ်ႇၶႃႈၼေႃႈ။ ပေႃးဝႃႈႁဝ်းၶႃႈထွမ်ႇၼႆၵေႃႈ မိူၼ်ႁၢင်ႈဝႃႈတေပဵၼ်ၶၢဝ်ႇယူဝ်းယူဝ်းၵူၺ်းၼႆၼႃႇ။ ပွင်ႇဝႃႈသိုပ်ႇၼႆႉၵႂႃႇၼႆႉ တၢင်းပွတ်းတွၼ်ႈလႅၼ်လိၼ် မၼ်းၵေႃႈပႃးၵဵင်းမႂ်ႇ ၵဵင်းႁၢႆး မႄႈႁွင်ႈသွၼ်ၶႃႈၼေႃႈ။ ပဵၼ်ပိုၼ်ႉတီႈဢၼ်ပီႈၼွင်ႉၶႃႈၶဝ်ယူႇသဝ်းၼမ်ၼႆၼႃႇ။ ဢမ်ႇဝႃႈပီႈၼွင်ႉၶႃႈတေလုၵ်ႉလႅၼ်လိၼ်ၶဝ်ႈၼႂ်းမူႇၼႂ်းဝၢၼ်ႈၵႂႃႇတႂ်ႈမိူင်းၼိူဝ်ႁႃႉၼႆၵေႃႈ ၸၢင်ႈႁူပ်ႉထူပ်းၺႃးလၢၼ်ႇ ယဝ်ႉၵေႃႈၸၢင်ႈႁူပ်ႉထူပ်းၺႃး ပိူၼ်ႈထၢမ်ၼမ် ပိူၼ်ႈထတ်းထႅင်ႈဝႃႈသင်ဝႃႈၸိူင်ႉၼႆလႆႈၼႆဢေႃႈ။ ၵမ်းၼၼ်ႉလႄႈ ၵႂႃႇလႂ်မႃးလႂ်ၼႆၵေႃႈ ႁႂ်ႈလႆႈဢဝ်တင်းဝတ်းဝႂ်လႄႈၸိူင်ႉၼႆၶႃႈၼေႃႈ ၸပ်းထူင်ၸပ်းထွင်းၵႂႃႇယူႇတႃႇသေႇသေၵမ်းၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ ဢၼ်ၼႆႉသမ်ႉပဵၼ်ၽေးၾႆးၼႆၶႃႈဢေႃႈ။ လွင်ႈၼႆႉတႄႉၵေႃႈပဵၼ်ၵႂႃႇတီႈမိူင်းတႆးၼႆၶႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 4 ပီ 2026 ၶၢဝ်းယၢမ်းၵၢင်ဝၼ်း 12 မူင်းပၢႆ 30 မိၼိတ်ႉၼၼ်ႉ ၾႆးသႅင်လႅတ်ႇ သျွတ်ႉပဵၼ်ၾႆးသေၵေႃႈ ႁဵတ်းႁႂ်ႈၾႆးမႆႈႁိူၼ်း လုင်းၸၢႆး ပႃႇပႃး ဝၢၼ်ႈမၢၵ်ႇမိုဝ်း ဢိူင်ႇၵဵင်းၶမ်းလူင် ၸႄႈဝဵင်းမၢႆ 35 လွၵ်ႉၸွၵ်ႇလႄႈ လႆႈလူႉသုမ်းၸွမ်းႁိူၼ်းၼိုင်ႈလင် လူတ်ႉၶိူင်ႈၼိုင်ႈလမ်း ၶဝ်ႈသၢၼ်ၼိုင်ႈထူင် ဢိၵ်ႇပႃး ၶူဝ်းႁိူၼ်းၽိူၼ်ဝၢၼ်ႈ ၸဵမ်ၸိူဝ်းၼႆႉ။ ယူႇတီႈၵေႃႇမတီႇၸႄႈဝဵင်း ၼႂ်းႁွင်ႈၵၢၼ်ၸႄႈဝဵင်းမၢႆ 35 တင်းၽူႈဢွၼ်ႁူဝ်ဝၢၼ်ႈ ၸုမ်းဢိူင်ႇ လႆႈႁူမ်ႈၵၼ်လူင်းပိုၼ်ႉတီႈ ၵူတ်ႇထတ်းတူၺ်းပိူင်ပဵၼ်လွင်ႈၾႆးမႆႈႁိူၼ်းယဝ်ႉလီငၢမ်းသေ ဢွၼ်တၢင်းသုတ်း တႃႇၸႂ်ႉၸၢႆႇၼႂ်းငဝ်းလၢႆးၶိုၵ်ႉၶၵ်ႉၼၼ်ႉၼႆ လႆႈၸွႆႈထႅမ်ဝႆႉပၼ်ငိုၼ်း 200,000 ၵျၢပ်ႈၼႆၶႃႈ။ လင်ႁိူၼ်းဢၼ်ၾႆးသႅင်လႅတ်ႇ သျွတ်ႉမႆႈၵႂႃႇၼႆႉ လႆႈႁူႉဝႃႈပဵၼ်ႁိူၼ်းမုင်းၶႃးသေ ဢဝ်ၾႆးသႅင်လႅတ်ႇတၢၵ်ႇဝႆႉၼိူဝ်လင်ၶႃးႁိူၼ်းၼၼ်ႉလႄႈ လႅတ်ႇမႆႈႁႅင်းသေၵေႃႈ သၢႆၾႆးသႅင်လႅတ်ႇ သျွတ်ႉပဵၼ်ၾႆးလၢမ်းမႆႈပႃးႁိူၼ်းၼႆယဝ်ႉဢေႃႈ။ ၼင်ႇႁိုဝ်ပေႃးတေလွတ်ႈၽေး ၽေးၾႆးၼၼ်ႉ ပေႃးတေတႆႈၾႆးတဵၼ်း ၵွၵ်းၾႆး ၸုတ်ႇၾႆး သႂ်ႇၾႆးမုၵ်ႉလႄႈ ၸိူဝ်းၼႆႉ ထုၵ်ႇလီတူၺ်းဢွင်ႈတီႈတမ်းတႆႈမၼ်းလႄႈ ႁိမ်းႁွမ်းတီႈဢၼ်ႁဝ်းတႆႈၼၼ်ႉ ၸွင်ႇတေၸၢင်ႈလွတ်ႈၽေး။ ထုၵ်ႇလီၵႆႉထတ်းတူၺ်းသၢႆၾႆးၾႃႉ ၾႆးသႅင်လႅတ်ႇလႄႈ ၸိူဝ်းၼႆႉ ၸွင်ႇမီးတီႈလူႉတီႈလႅဝ်တီႈပွင်ႇ ပေႃးဝႃႈမီးၼႆ ႁႂ်ႈလႆႈပွင်ႇၶၢဝ်ႇထိုင်ၽူႈမီးပုၼ်ႈၽွၼ်းၾၢႆႇၾႆးၾႃႉၶဝ် လႅၵ်ႈပၼ်မႄးပၼ်ဝႆးဝႆးၼႆၶႃႈ။ ၽွင်းတေဢွၵ်ႇၵႂႃႇတၢင်းၼွၵ်ႈႁိူၼ်းၼႆၵေႃႈ ထုၵ်ႇလီပိၵ်ႉဝႆႉမွတ်ႇဝႆႉၾႆးၾႃႉ ၾႆးတဵၼ်း ၾႆးသႅင်လႅတ်ႇ ၾႆးမုၵ်ႉၸိူဝ်းၼႆႉ လီငၢမ်းယဝ်ႉ ၸင်ႇၵွႆႈဢွၵ်ႇႁိူၼ်းၼႆ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး တိုၵ်းသူၼ်းထိုင်ပေႃႈမႄႈပီႈၼွင်ႉၵူၼ်းမိူင်း ၼင်ႇၼႆၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈၽဵတ်ႉ SSPP Info တၢင်ႇဝႆႉၼႆၶႃႈ။ ၼႆႉၵေႃႈတေလႆႈဝႃႈ လွင်ႈယႂ်ႇၶႃႈၼႃႇ ပီႈၼွင်ႉၶႃႈ။ မိူဝ်ႈလဵဝ်မၼ်းၵေႃႈ ႁွတ်ႈထိုင်မႃး ၶိင်ႇၶၢဝ်းႁွၼ်ႉၶၢဝ်းမႆႈယဝ်ႉၶႃႈၼေႃႈ။ မၼ်းမႆႈႁႅင်းၼႃႇဢႃးလႃးၼႆႁေလႄႈ ပေႃးဝႃႈပဵၼ်ႁိူၼ်းမုင်းၶႃးဝႃႈသင်ဝႃႈၸိူင်ႉၼႆ ယိင်ႈၶႅၼ်းလူဝ်ႇတိူဝ်းၾၢင်ႉၶႃႈၼႃႇ။ မၼ်းၽၢႆၾႆးလီၼႃႇ ၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈ မိူၼ်ၼင်ႇတႆႈတဵၼ်းဝႃႈသင်ဝႃႈၸိူင်ႉၼႆၵေႃႈ မိူၼ်ၵၼ်ၶႃႈၼႃႇ။ ၾႆးၼႆႉ မၼ်းဝႆးၶႃႈၼေႃႈ။ မၢင်ၸိူဝ်းၵေႃႈ ႁမ်ႉလူတ်ႇလႅၼ်းယႃႈ၊ ပေႃးလူတ်ႇလႅၼ်းယႃႈသေ မိူၼ်ၸိူင်ႉဝႃႈ ဢဝ်ၵူၼ်ႈ ပိူၼ်ႈႁွင်ႉဝႃႈ လႅၼ်းယႃႈၼၼ်ႉၶႃႈၼႃႇ ပွတ်းဢၼ်တီႈလူတ်ႇယဝ်ႉၼၼ်ႉႁေ ထိမ်ႈၼႆႉ ဢမ်ႇသင်ထုၵ်ႇၵေႃႈ ၸၢင်ႈလုၵ်ႉပဵၼ်ၾႆးလႆႈၼႆၶႃႈၼေႃႈ။ ၵေႃႈယွၼ်းႁႂ်ႈၾၢင်ႉသတိၵၼ်ၼမ်ၼမ်သေၵမ်းၶႃႈၼေႃႈ။ ၵႆႇၽေးၵေႃႈ ႁႂ်ႈလႆႈၸၢင်ႈဝႄႈၽေးဝႆႉၵွၼ်ႇ တႃႇတေလႆႈႁိူၼ်းၼိုင်ႈလင်ၼႆႉၵေႃႈ ဢမ်ႇငၢႆႈၶႃႈၼေႃႈ။ ၵေႃႈပဵၼ်ၸႂ်ဢမ်ႇလီၸွမ်းတႄႉၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။